မႂ်ႇသုင်ၶႃႈ မႂ်ႇသုင်ဝႆႉၵေႃႈ ၼိူဝ်ဢွၼ်ႇလၢႆးတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ၸွမ်းတၢင်းၶၢဝ်ႇႁဝ်း ၸၢႆးၽူႈၶမ်းထႅင်ႈၶႃႈ ပီႈၼွင်ႉ။ မိူဝ်ႈၼႆႉၵေႃႈ တေဢွၼ်ပီႈၼွင်ႉၶႃႈ မႃးလႄႇတူၺ်းတီႈ ၼွင်ပႃၶမ်း တီႈလႄႇတီႈၼိုင်ႈ တီႈၼႂ်းဝဵင်းၵုၼ်ႁိၼ်ၼႆၶႃႈ ပီႈၼွင်ႉၼေႃႈ။ တီႈပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်လီ မီးလွင်ႈသင်ၽွင်ႈၼႆ မႃးႁဝ်းၶႃႈ ဢွၼ် သင်ႇၶဝ်ႈၽၵ်း သင်ႇၽွင်ႈ ဝႆႉၵႃႈ ၸူးၵႃႈပဵၼ် ၸူးၵႃႈပဵၼ် ၼႆႉ တေမႃးသင်ႇသိုဝ်ႉၵိၼ်ၶဝ်ႈၽၵ်းၶႃႈ ပီႈၼွင်ႉ။ ဢၼ်ၼႆႉၵေႃႈ တေပဵၼ်ၵူၼ်းၵေႃႉသေ ႁဝ်းၶႃႈမႃးၸွမ်းၵၼ်ၼႆၶႃႈၼေႃႈ။ ၶဝ်ၵေႃႈမႃးသင်ႇသိုဝ်ႉၶဝ်ႈၽၵ်း ဝႃႈ ၶႂ်ႈၵိၼ်သင် ၶႂ်ႈၵိၼ်ဢီႈသင်ၼႆၵေႃႈ မႃးသင်ႇၼႆၶႃႈ ပီႈၼွင်ႉၼေႃႈ။ သင်ႇၼႆ လူဝ်ႇပႃးဝႃႈ မႃးသူင်ႇၼႆၶႃႈ။ ဢေႃႈ ၼႆၶႃႈ တိုၵ်ႉမႃးသင်ႇၶဝ်ႈၽၵ်းၵၼ်ယူႇၶႃႈ။ ၼႆၶႃႈ မီးၵူၼ်းလဝ်ႈၵေႃႈ တိုၵ်ႉသင်ႇယူႇၶႃႈၼေႃႈ။ မႃးလႄႇတီႈ မႂ်ႇသုင်ၶႃႈ ပီႈၼွင်ႉ။ မိူဝ်ႈၼႆႉ မႃးလႄႇတီႈ မႃးၸွမ်း လဵင်ႉလၢႆလၢႆၶႃႈၼႆၼေႃႈ။ ပဵၼ်လဵင်ႉသူႇလဵင်ႉလၢႆလၢႆၶႃႈ ပီႈၼွင်ႉၼႆၶႃႈ။ ၶဝ်ၵေႃႈ တိုၵ်ႉဢွၼ်ၵၼ်သင်ႇၶဝ်ႈၽၵ်းယူႇၶႃႈၼေႃႈ။ ၼႆၶႃႈ ၵူၼ်းလဝ်ႈ ၵူၼ်းရူၺ်း ၵူၼ်းမီးလၢႆလၢႆ မႂ်ႇသုင် မႂ်ႇသုင် ၶဝ်ၵေႃႈ မႃးႁွတ်ႈၼႆႉ တိုၵ်ႉၵူၼ်း ၼႆႉတေပဵၼ်သႄႈ မႂ်ႇ တႃႇတေလႆႈၵိၼ်ႁေၵေႃႈ တိုၵ်ႉမႃးသင်ႇယဝ်ႉ သင်ႇၵၼ်ယူႇၶႃႈၼေႃႈ။ ၼႆၶႃႈ ပေႃးဝႃႈႁဝ်းၶႃႈသင်ႇယဝ်ႉၼႆၵေႃႈ ဢွၼ်ၵၼ်မႃးလဵပ်ႈတူၺ်းၸွမ်းႁိမ်းႁွမ်းၼႆၶႃႈ ပီႈၼွင်ႉၼႆၶႃႈ။ ပေႃးဝႃႈပဵၼ်တီႈလႄႇ ထုင်ႉပွတ်း ဢီႈသင်ၼႆလႄႈ မီးၸွမ်ပိဝ်တႆးႁေၶႃႈၼေႃႈ။ ၼႆၶႃႈ ဝႃႈႁေသင်ႇယဝ်ႉၵေႃႈ မႃးပႆလဵၼ်ႈၸွမ်းႁိမ်းႁွမ်းႁေ တေဢွၼ်ၵၼ်လူင်းၵႂႃႇတူၺ်းတၢင်းတႂ်ႈ တီႈပိူၼ်ႈၼင်ႈၵိၼ်ၶဝ်ႈၵၼ်ၶႃႈ ပီႈၼွင်ႉ။ ၼွင်ပႃငိုၼ်းၼႆၶႃႈလူးၼေႃႈ။ ၵေႃႈတေပဵၼ်တီႈၵိၼ်ၶဝ်ႈ ၵေႃႈတေမီးၼႂ်းၼွင်ၶႃႈယူႇၶႃႈ ပီႈၼွင်ႉ ၼႆၶႃႈ။ လူင်းမႃးတၢင်းတႂ်ႈၼႆႉ ၸွမ်းၵၼ်ၶႃႈၼႆၶႃႈ ပီႈၼွင်ႉၼေႃႈ။ ၵိၼ်ယဝ်ႉၶႃႈ။ တေဢွၼ်ၵၼ်လူင်းၵႂႃႇတၢင်းတႂ်ႈလႄႈ မႃး တူင်ႇ သိုဝ်ႉယၢင်ႇၵိၼ်ၶႃႈ မိူဝ်ႈၼႆႉ ၼေႃႈၶႃႈ။ သင်ႇဝႆႉၸိူင်ႉၼေႃႈ။ ၸွမ်းႁိမ်းႁွမ်းၼႆႉ ဢိတ်းဢွတ်းၶႃႈ ပီႈၼွင်ႉၼေႃႈ။ မႃးၶႃႈ ပီႈၼွင်ႉ။ ပဵၼ်ၸိူင်ႉႁိုဝ်ၼႆၵေႃႈ ဝႃႈတူၺ်းၸွမ်းၵၼ်တၢင်းတႂ်ႈၶႃႈ ပီႈၼွင်ႉ။ ၼႆၶႃႈ ပီႈၼွင်ႉ။ လူင်းၵႂႃႇတူၺ်းတၢင်းတႂ်ႈၶႃႈ။ တၢင်းတႂ်ႈ တေမီးတီႈၵိဝ်ႇတီႈၵိၼ်ၸိူင်ႉႁိုဝ် ၼွင်ပႃငိုၼ်းၼႆၶႃႈ ပီႈၼွင်ႉၼေႃႈ။ မႃးၶႃႈ ၶဝ်ႈၵႂႃႇတူၺ်းၼႂ်း ၶဝ်ႈၵႂႃႇတူၺ်းတီႈပိူၼ်ႈၵိၼ် ပိူၼ်ႈလဵၼ်ႈ တီႈႁၢင်ႈလီမၼ်းႁိုဝ်ၼႆၵေႃႈ မႃးၸွမ်းၵၼ်ၶႃႈ ပီႈၼွင်ႉ။ ၶဝ်ႈၵႂႃႇတူၺ်းၸွမ်းၵၼ် ၼႆၶႃႈ။ တၢင်းတႂ်ႈၼႆႉၵေႃႈ တေပဵၼ်သုမ်ႉ ပဵၼ်သုမ်ႉဝႆႉၶႃႈၼေႃႈ တီႈပိူၼ်ႈႁဵတ်းဝႆႉ တႃႇတေပီႈၼွင်ႉၶႅၵ်ႇၶဝ် မႃးလိုဝ်ႈမႃးလဵၼ်ႈမႃးၵိၼ်ၶႃႈ ပီႈၼွင်ႉၼေႃႈ။ ၼႆၶႃႈ တႃႇၶဝ်ႈၵႂႃႇၵေႃႈ ႁဵတ်းဝႆႉႁၢင်ႈလီၼႃႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပီႈၼွင်ႉ။ ၼွင်ႉသၢဝ် မိူဝ်ႈလဵဝ်ၵေႃႈ မႃးႁွတ်ႈဝႆႉတီႈပိူၼ်ႈၵိၼ်ၶဝ်ႈၽၵ်းၼႆၶႃႈ ပီႈၼွင်ႉၼေႃႈ။ ၵမ်းၼႆႉၶႃႈၵေႃႈ ၶိုၼ်ႈမႃး တူင်ႇတႃႇပီႈၼွင်ႉၶႃႈ တီႈၼႆႈၶႃႈၼေႃႈ။ ၵေႃႈဝႃႈ လႅတ်ႇမႆႈလႅတ်ႇ ပေႃးႁတ်းယူႇတၢင်းၼွၵ်ႈၶိုၼ်းၶႃႈၼေႃႈ။ မႆႈႁႅင်းဝႆႉၶႃႈလႄႈ ၼႆႉၵေႃႈ ပိူၼ်ႈၵေႃႈမႃးသူင်ႇၶဝ်ႈၽၵ်းၶဝ်ႈၶႃႈ တႃႇတေလႆႈၵိၼ်ၼႆႉၼေႃႈ။ တိုၵ်ႉမႃးႁွတ်ႈၶဝ်ႈၶူဝ်ႈတၢင်းၶႃႈ ၶဝ်ႈၶူဝ်ႈဢမ်ႇၸႂ်ႈၶႃႈ တေပဵၼ်ၽၵ်းၶႃႈ ပီႈၼွင်ႉၼေႃႈ။ လၢတ်ႈၽိတ်းၵႂႃႇၼႆၶႃႈ။ တေပဵၼ်သုမ်ႉ ပဵၼ်သုမ်ႉဝႆႉၸွမ်းၶႅပ်ႇၼွင်ၶႃႈ ပီႈၼွင်ႉၼေႃႈ။ ဝၢႆးသေၶဝ်ႈၽၵ်းၶဝ်ႈၶႃႈ လႆႈၸေးၵူႈမဵဝ်းယဝ်ႉၼႆၵေႃႈ ႁဝ်းၶႃႈၵေႃႈ ဢွၼ်ၵၼ်မႃးၼင်ႈၵိၼ်။ ၵူၼ်းၵေႃႈၼမ်ဝႆႉယူႇဢိတ်းဢိတ်းၶႃႈ ပီႈၼွင်ႉၼေႃႈ။ ႁဝ်းၶႃႈမႃးၸွမ်းၵၼ်ယူႇ ၵူၼ်းၵဝ်ႈၵူၼ်း 10 လႄႈ တေလႆႈဝႃႈၵိၼ် ပဵၼ်မူႇပဵၼ်ဝႅင်းလီၼႃႇၶႃႈ ပီႈၼွင်ႉၼေႃႈ ၼႆၶႃႈ။ ၼင်ႈႁႂ်ႈၵိၼ် ပဵၼ်ဝႅင်းဝႆႉၶႃႈ ပီႈၼွင်ႉၼေႃႈ။ မႆႈၵေႃႈမႆႈ ၶဝ်ႈၽၵ်းၵေႃႈမႆႈ ဝၢၼ်ၵေႃႈဝၢၼ်ၶႃႈ ပီႈၼွင်ႉၼေႃႈ။ ၵူၼ်းၵေႃႈၼမ် ၵူၼ်းၵေႃႈႁၢင်ႈလီၶႃႈၼႆၶႃႈ ပီႈၼွင်ႉ။ ၵေႃႉလႂ်ၵေႃႈ ၵိၼ်ႁၢင်ႈဝၢၼ်ႁၢင်ႈမၼ်းၶႃႈၼေႃႈ။ ယွၼ်ႉပိူဝ်ႈဢွၵ်ႇမႃးၵၢင် တႄႇမိူဝ်ႈၵၢင်ၼႂ်ၸဝ်ႉႁေ ပႆႇလႆႈၵိၼ်ၶဝ်ႈ မႃးၵေႃႈ ၶၢဝ်းတၢင်းၵေႃႈ တေလႆႈၵႆဝႆႉဢိတ်းဢိတ်းၶႃႈလႄႈၼႆၶႃႈၼေႃႈ။ မီးတင်းပႃၶူဝ်ႈ ႁွႆသႃႇ ယဝ်ႉၵေႃႈ သူမ်ႈတမ်ၽၵ်းၶူဝ်ႈ ၼႆၶႃႈ တူမ်ႈယမ်း ႁွႆသႃႇ ပႃပိင်ႈ ပႃယၢင်ႈ ဢီႈသင်ၵေႃႈ ဢမ်ႇႁူႉၶႃႈ ပီႈၼွင်ႉၼေႃႈ။ မီးၸေးမီးၸွတ်ႇၶႃႈ။ ဢေႃႈ ပီႈၼွင်ႉၶဝ်ၵေႃႈ ၵူၼ်းသင်ႇၵေႃႈ မေႃသင်ႇၼႃႇ ပီႈၼွင်ႉၼေႃႈ။ ၽၵ်းၵေႃႈ ဝၢၼ်တႄႉတႄႉၶႃႈ ၶဝ်ႈၵေႃႈႁွမ် ၽၵ်းၵေႃႈဝၢၼ် ၵေႃႈဝႃႈ ၵူၼ်းၵေႃႈၼမ်လႄႈ ၵိၼ်ဝၢၼ်တႄႉတႄႉၶႃႈၼႆၶႃႈ ပီႈၼွင်ႉၼေႃႈ။ ပႃၵေႃႈတူမ်ႈ ပႃၵေႃႈဝၢၼ်ၼႃႇၶႃႈ ပီႈၼွင်ႉ။ တိုၵ်ႉမႃးယၢမ်ႈလႆႈၵိၼ်တီႈၼႆႈၶႃႈ ပီႈၼွင်ႉၼေႃႈ။ ႁဵတ်းၼမ်ႉၽိတ်ႉၽွင်ၵပ်းပႃ ၼမ်ႉၽိတ်ႉၽွင်ၵပ်းပႃယၢင်ႈ ၼမ်ႉၽိတ်ႉၽွင်ၵပ်းပႃၶူဝ်ႈၶႃႈ ပီႈၼွင်ႉ။ သင်ဝႃႈပီႈၼွင်ႉၶႃႈ ၵေႃႉလႂ် လႆႈၵိၼ်ယဝ်ႉၼႆၵေႃႈ ဝၢၼ်ၸိူင်ႉႁိုဝ်ၼႆၵေႃႈ ၶွမ်းမႅၼ်ႉမွၵ်ႇလၢတ်ႈၵၼ်မႃးၶႃႈ ပီႈၼွင်ႉ။ သင်ဝႃႈၵေႃႉလႂ်ပႆႇယၢမ်ႈလႆႈၵိၼ်ၼႆၵေႃႈ ၸၢမ်းႁဵတ်းတူၺ်းၶႃႈ ပီႈၼွင်ႉၼေႃႈ။ ၼမ်ႉၽိတ်ႉၽွင်ၵပ်းပႃၼႆႉၶႃႈၵေႃႈ တိုၵ်ႉယၢမ်ႈၵိၼ်ပွၵ်ႈၼႆႉ ပဵၼ်ပွၵ်ႈဢွၼ်တၢင်းသုတ်းလႄႈ တေလႆႈဝႃႈ ဝၢၼ်ယူႇၶႃႈ ပီႈၼွင်ႉ။ ၼမ်ႉၽိတ်ႉၽွင်ၼႆႉ ႁဝ်းၶႃႈလႆႈၵႆႉၵပ်းၵိၼ်တင်းၽၵ်းၶဵဝ်ၶႃႈၼေႃႈ။ ဢၼ်ၼႆႉ ၶဝ်ၶႃႈမႃးၵပ်းၵိၼ်ပႃၶႃႈ ပီႈၼွင်ႉၼေႃႈ။ ၵေႃႈပဵၼ်ဢၼ်လၢၵ်ႇလၢႆးယူႇမဵဝ်းၼိုင်ႈၶႃႈ ပီႈၼွင်ႉ။ ၼမ်ႉၽိတ်ႉၽွင်ၵပ်းပႃၼႆႉ ဝၢၼ်တႄႉတႄႉၶႃႈၼႆၶႃႈ ပီႈၼၢင်းမႄႈပႃႈႁဝ်းၶႃႈ ဢဝ်လုင်းႁဝ်းၶႃႈ ပီႈပီႈၼွင်ႉၼွင်ႉႁဝ်းၶႃႈၼေႃႈ မႃးၸွမ်းၵၼ်လႄႈ ပိူၼ်ႈလႆႈၵိၼ်ဢိမ်ႇၵၼ်မူတ်း ၼင်ႈလိုဝ်ႈႁိူဝ်းယဝ်ႉ ၵိုတ်းၵူၼ်းၵိၼ်လူင်ၵေႃႉၼိုင်ႈၶႃႈ ပီႈၼွင်ႉ တိုၵ်ႉၼင်ႈႁေ ယိပ်းၵိၼ် ယိပ်းၵိၼ်ယူႇၶႃႈၼေႃႈ။ ယွၼ်ႉဝႃႈၵိၼ် ႁဝ်းၶႃႈၵူၼ်းၼမ် ၵိၼ်ယဝ်ႉၵႂႃႇၵမ်းၼိုင်ႈယဝ်ႉ မၼ်းဢမ်ႇပႆႇမူတ်းပႆႇသဵင်ႈလႄႈ တေပႅတ်ႈၵေႃႈ သမ်ႉသေလၢႆ သိုဝ်ႉမႃးတင်းငိုၼ်းတင်းတွင်းၼႆၶႃႈ ပီႈၼွင်ႉၼေႃႈ။ ဢၢင်ႈဝႃႈတေၵဵပ်းၵိၼ်ႁႂ်ႈမၼ်းမူတ်းမူတ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈပဵၼ်ၵူၼ်းၵိၼ်လူင်လႄႈ ၵိၼ်လႆႈၼမ်ၽွင်ႈၶႃႈ ပီႈၼွင်ႉၼေႃႈ။ တႄႉဝႃႈ မီးၵူၼ်းထၢမ်တႅမ်ႈၵိၼ်သဵင်ႈၼႃႇ။ ယိပ်းသႂ်ႇယူႇလီလီၶႃႈၼေႃႈ။ ဢမ်ႇတူၺ်း ဢမ်ႇသွၼ်ဢဝ်ဝႃႈ တၢင်းၶၢင်ႈႁဝ်း တေပိူၼ်ႈတေတူၺ်းၸိူင်ႉႁိုဝ် ပိူၼ်ႈတေၶူဝ်ၸိူင်ႉႁိုဝ်ၶႃႈ ပီႈၼွင်ႉၼေႃႈ။ သွၼ်ႁႂ်ႈလႆႈၵိၼ်ၼႃႇ ၵိၼ်ယူႇၵေႃႉလဵဝ် ႁႂ်ႈၼႆလီလီၶႃႈ ပီႈၼွင်ႉၼေႃႈ။ ၼႂ်းၶႃႈ ၵူၼ်းတၢင်းလင်ၵေႃႈ ၵမ်းၵမ်းဝၢႆႇတူၺ်း ပိူၼ်ႈတေ ၵိၼ်ၵမ်းၵႂႃႇ ၵမ်းယႂ်ႇယႂ်ႇ ၼေႃႈ တေဝႃႈႁဝ်းၶႃႈၵိၼ်လူင်ၼႆ တေၵေႃႈႁူႉၵၼ်ၶႃႈၼေႃႈ။ ယွၼ်ႉဝႃႈသေလၢႆၶွင်ၶႃႈၼေႃႈ ဢမ်ႇၸႂ်ႈၵူၼ်းၵိၼ်လူင်ၵေႃႈ သေလၢႆ သေလၢႆတႃၶႃႈၼေႃႈ သေလၢႆတႃလႄႈၵိၼ်ၶႃႈၼေႃႈ ဢမ်ႇၸႂ်ႈၵူၼ်းၵိၼ်လူင်ၶႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။ ပုၼ်ႈၼႃႈၶလိပ်ႉၼႆႉၵေႃႈ တေမီးမွၵ်ႈၼႆႉၶႃႈ ပီႈၼွင်ႉၼေႃႈ။ သင်ဝႃႈပီႈၼွင်ႉၶႃႈ ၵျိူၵ်ႈၶလိပ်ႉႁဝ်းၶႃႈႁဵတ်းၼႆၵေႃႈ ၶႅၼ်းတေႃႈၸွႆႈၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ၽွင်ႈၶႃႈ ပီႈၼွင်ႉၶႃႈ။ ၸင်ႇၵွႆႈၺႃးၵၼ်ထႅင်ႈၶလိပ်ႉမႂ်ႇၶလိပ်ႉၼႃႈၶႃႈ။ မႂ်ႇသုင်တင်းသဵင်ႈၵူႈၵေႃႉၶႃႈ။